မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈထီႉ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈပၢင်တိုၵ်းပွတ်းဝၼ်းဢွၵ်ႇၵၢင် တေလႆႈဝႃႈ ယၢင်ႈၸူးဝၼ်းထူၼ်ႈထီႉ 13 ယဝ်ႉ။ ပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆးတႄႉၵေႃႈ ယႃႇပေဝႃႈဢူၼ်ႈလူင်းလႃႈၼေႃႈ၊ မိူၼ်ႁၢင်ႈဝႃႈတိူဝ်းၶဵင်ႈၶႅင်မႃးၼႆဢေႃႈ။ ႁဝ်းၶႃႈႁပ်ႉထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ၽူႈၼမ်းမႂ်ႇၶွင်ဢီႇရၢၼ်ႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇယဝ်ႉၼႆၶႃႈၼႃႇ။ တေလႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်း ပွၵ်ႈၵမ်းႁႅၵ်ႈ ဝၢႆးလင်သေ ၶိုၼ်ႈႁပ်ႉတမ်ႇၼႅင်ႇတၼ်းႁဵင်းၼႆၶႃႈဢေႃႈ။ ၽူႈၼမ်းသုင်သုတ်းၵေႃႉမႂ်ႇၶွင်ဢီႇရၢၼ်ႇၶႃႈ ဢွၵ်ႇပိုၼ်ၽၢဝ်ႇပဵၼ်တၢင်းၵၢၼ် ၵဵဝ်ႇၵပ်းလူၺ်ႈလွင်ႈဝႃႈ ၵမ်ႉထႅမ်ပၼ်ႁႅင်းႁႂ်ႈမီးလွင်ႈပိၵ်ႉဝွင်ႇၵႅပ်ႈႁေႃးမုတ်ႉၼႆၶႃႈ။ ႁေႃးမုတ်ႉၼႆႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ၊ မၼ်းပဵၼ်ဝွင်ႇတီႈဢၼ်ႁိူဝ်းလူင်ၼႆႉၶႃႈၼႃႇ ပိူၼ်ႈတေႃႉတၢင်ႇၼမ်ႉမၼ်း လုၵ်ႉမႃးတီႈလၢႆလၢႆမိူင်းပွတ်းဝၼ်းဢွၵ်ႇၵၢင် ႁႅဝ်ၵေႃႈသူင်ႇၸူးလၢႆလၢႆမိူင်းၶႃႈၼေႃႈ၊ ဢမ်ႇဝႃႈတေပဵၼ်တၢင်းပွတ်းတွၼ်ႈၵုၼ်ယူးရူပ်ႉႁႃႉ တၢင်းပွတ်းတွၼ်ႈဢေးသျႃးႁႃႉ လႄႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ ယိုၼ်ယၼ်ဝႃႈ တေမီးလွင်ႈပိုတ်ႇတိုၵ်းတေႃႇမိူင်းႁိမ်းႁွမ်း သိုပ်ႇၵႂႃႇၼႆၶႃႈ။ လၢတ်ႈပႃးထႅင်ႈဝႃႈ တပ်ႉပၢင်သဝ်းဢမေႇရိၵၢၼ်ႇ တင်းသဵင်ႈတင်းမူတ်း ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၸိူဝ်းၼၼ်ႉၼၼ်ႉၼႆ ၵိုင်ႇလီႁႂ်ႈပိၵ်ႉၼႆၶႃႈ။ ပေႃးဝႃႈဢမ်ႇၸႂ်ႈၸိူင်ႉၼၼ်တႄႉၵေႃႈၼႆ တၢင်းၾၢႆႇဢီႇရၢၼ်ႇၶဝ်ၼၼ်ႉ တေမီးလွင်ႈပိုတ်ႇတိုၵ်းသႂ်ႇထႅင်ႈၼႆၶႃႈ။ ပေႃးယဝ်ႉၵေႃႈ ပၼ်ၶေႃႈမၼ်ႈၵႅၼ်ႇတီႈၵူၼ်းဝၢၼ်ႈၵူၼ်းမိူင်းဝႃႈ တေတွပ်ႇတႅၼ်းၶိုၼ်းၵူၼ်းၸိူဝ်းဢၼ်လႆႈလူႉသဵင်ႈသၢႆၸႂ်ၵႂႃႇၽွင်းပၢင်တိုၵ်း ဢထိၵပိူင်လူင်မၼ်းၼႆႉတႄႉၵေႃႈ တီႈႁူင်းႁဵၼ်းၼႆဢေႃႈ။ လိူဝ်သေၼၼ်ႉၶႃႈၼေႃႈ ပိုၼ်ၽၢဝ်ႇပႃးထႅင်ႈဝႃႈ ဢီႇရၢၼ်ႇၼၼ်ႉၼႆ တေယွၼ်းၵႃႈယေႃႇတႅၼ်းတီႈဢမေႇရိၵၢၼ်ႇ သင်ဝႃႈဢမေႇရိၵၢၼ်ႇပၢၵ်ႈပႅတ်ႈ ဢမ်ႇယေႃႇတႅၼ်း ပေႃးဝႃႈၼႆၸိုင်ၼႆ ဢီႇရၢၼ်ႇၼႆႉ တေၸႂ်ႉလွၵ်းလၢႆးယိုတ်းဢဝ်ၶူဝ်းၶွင်ငိုၼ်းၶမ်း ဢမ်ႇၼၼ်ၵေႃႈ ႁဵတ်းႁၢႆႉပႅတ်ႈၶူဝ်းၶွင်ငိုၼ်းၶမ်းၶွင်ဢမေႇရိၵၢၼ်ႇ ႁႂ်ႈဢမေႇရိၵၢၼ်ႇၼႆႉ ႁူပ်ႉထူပ်းၺႃးလွင်ႈလူႉလွင်ႈသုမ်း ၽဵင်ႇပဵင်းၵၼ် မိူၼ်ၸိူင်ႉၼင်ႇဢီႇရၢၼ်ႇလႆႈလူႉလႆႈသုမ်းၼၼ်ႉ ၸိူင်ႉၼႆဢေႃႈ။ ၵမ်းၼႆႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ တွၼ်ႈၶၼ်ၼမ်ႉမၼ်းလူၵ်ႈလုမ်ႈၾႃႉၶႃႈ။ မိူဝ်ႈဝႃးၼႆႉၶႃႈၼႃႇ ဝၢႆးလင်သေ တၢင်းၾၢႆႇဢီႇရၢၼ်ႇၶဝ် မီးလွင်ႈသင်ႇပိၵ်ႉဝွင်ႇၵႅပ်ႈႁေႃးမုတ်ႉယဝ်ႉ ဢမ်ႇၸႂ်ႈႁႃႉ ၶၼ်ၼမ်ႉမၼ်းၼႆႉ ၵိုင်ႉၵၢင်ႉပုင်ႈသုင်ၶိုၼ်ႈၼႆႉ 9% ၼႃႇပီႈၼွင်ႉ ပဵၼ်ၵႂႃႇ 100 တေႃႇလႃႇတေႃႇပႃႇရႄႇ ႁဵတ်းၸိူင်ႉၼႆၼႆႉၼႃႇ။ မိူဝ်ႈလဵဝ်ၼႆႉ လႆႈႁပ်ႉႁူႉဝႃႈ ႁိူဝ်းတေႃႉသူင်ႇၵုၼ်ႇၵႃႉတၢင်းၶၢႆ ဢၼ်လႆႈလတ်းၽၢၼ်ႇဝွင်ႇၵႅပ်ႈႁေႃးမုတ်ႉၼႆႉၶႃႈ လူတ်းယွမ်းလူင်းမႃးၼမ်တႄႉ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ ႁိူဝ်းၼႆႉၵႂႃႇၵႂႃႇမႃးမႃး ၼိုင်ႈဝၼ်းလႂ်ၼႆႉ မီးယူႇမွၵ်ႈ 140 လမ်းလႄႈ ၸိူင်ႉၼႆၶႃႈ။ မိူဝ်ႈလဵဝ်တႄႉၵေႃႈ ၵိုတ်းဢမ်ႇလၢႆလမ်းၵႃႈၼၼ်ႉၵူၺ်းၼႆၶႃႈ။ ႁဵတ်းႁႂ်ႈတိူဝ်ႉၶိူၵ်ႈတေႃႇ လွင်ႈယူႇသၢင်ႈၵိၼ်သဝ်းၵူၼ်းလၢႆမိူင်းၼႂ်းလူၵ်ႈလုမ်ႈၾႃႉၼႆၶႃႈၼေႃႈ။ ၼႂ်းၼၼ်ႉၵေႃႈ ပႃးႁဝ်းႁႃးပီႈၼွင်ႉ ၸိူင်ႉၼႆၶႃႈၼႃႇ။ ၼမ်ႉမၼ်းဢၼ်ဝႃႈၼႆႉ ပေႃးထွမ်ႇတူၺ်းတႄႉၵေႃႈ လႅပ်ႈတေသႂ်ႇလူတ်ႉသႂ်ႇၵႃးၵူၺ်းၼႆၶႃႈ။ ၵူၺ်းၵႃႈဝႃႈ မၼ်းႁဵတ်းလႆႈၼမ်လိူဝ်သေၼၼ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်ႁူင်းၸၢၵ်ႈ ႁူင်းၵၢၼ် ႁူင်းငၢၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆ။ ပေႃးဝႃႈၶၼ်ၼမ်ႉမၼ်းၵႃႈၼႆၵေႃႈ ဢၼ်ႁဝ်းႁႃးတေလႆႈတိူဝ်ႉၶိူၵ်ႈသမ်ႉၼႆ လႆႈသိုဝ်ႉၵိၼ်ၶူဝ်းၵုၼ်ႇၶွင်ၸႂ်ႉၸိူင်ႉၼႆ ၵႃႈၶၼ်ယႂ်ႇၶၼ်လူင်ၼႆဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ တီႈၼႂ်းလေႇပႃႇၼွၼ်ႇၶႃႈ။ တၢင်းၾၢႆႇဢိတ်ႇသရေးၶဝ်ၼႆႉၶႃႈၼႃႇ လႆႈသူင်ႇဢဵၼ်ႁႅင်းၵႂႃႇတၢင်းၼိူဝ်လိၼ်ၼႆဢေႃႈ ၶဝ်ႈၵႂႃႇတီႈၼႂ်းလေႇပႃႇၼွၼ်ႇ ပွတ်းတွၼ်ႈတႂ်ႈၶႃႈ တိူဝ်းၶႂၢၵ်ႈၶဝ်ႈၵႂႃႇတိၵ်းတိၵ်းၼႆၶႃႈဢေႃႈ။ တၢင်းၾၢႆႇၸုမ်းႁိတ်ႉပူႇလႃႉၶဝ်ၼႆႉၵေႃႈ လႆႈယိုဝ်းမၢၵ်ႇလူင်မွၵ်ႈ 200 လုၵ်ႈၼႆႉ သႂ်ႇဢိတ်ႇသရေးၼႆၼေႃႈ ပိူဝ်ႈတႃႇတေတွပ်ႇၸႃးၶိုၼ်း ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၽွၼ်းတုမ်ႉယွၼ်ႈတေႃႇမိူင်းႁိမ်းႁွမ်းၶႃႈ လႆႈႁပ်ႉႁူႉဝႃႈ တရူၼ်းလႄႈ မၢၵ်ႇလူင် လုၵ်ႉတီႈမိူင်းဢီႇရၢၼ်ႇ ႁႅဝ်ၵေႃႈ ၵႂႃႇတူၵ်းသႂ်ႇထႅင်ႈတီႈၶူဝ်းဝဵတ်ႉလႄႈ တူႇပၢႆး UAE ၶႃႈ ႁဵတ်းႁႂ်ႈ ၽူႈယႂ်ႇၵူၼ်းလူင် တီႈဝၢၼ်ႈမိူင်းႁိမ်းႁွမ်း ဢၼ်ၺႃးၸိူဝ်းၼၼ်ႉၼႆႉၵေႃႈ မီးလွင်ႈဢွၼ်ၵၼ် မႆႈဢူၵ်းမႆႈၸႂ်ႁႅင်းဝႆႉၼႆဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉ ပေႃးဝႃႈ တူႇပၢႆးၼႆႉၵေႃႈ ၸိုဝ်ႈသဵင်ယႂ်ႇၼႃႇၼေႃႈ ပီႈၼွင်ႉၼေႃႈ။ ၵူၼ်းမၢၵ်ႈၵူၼ်းမီးၶဝ် ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၶဝ် ပိူၼ်ႈၵႆႉၵႂႃႇလႄႇၵႂႃႇယူႇၵႂႃႇႁႃႁွႆ ႁဵတ်းၸိူင်ႉၼႆ။ မိူဝ်ႈလဵဝ်တႄႉ ပိူၼ်ႈၵေႃႈဢွၼ်ၵၼ်မႆႈဢူၵ်းမႆႈၸႂ် လွင်ႈႁူမ်ႇလူမ်ႈဝႆႉယူႇ ဢမ်ႇႁူႉဝႃႈ မၢၵ်ႇလူင်တေမႃးတူၵ်းတီႈလႂ်မိူဝ်ႈလႂ်ၸိူင်ႉႁိုဝ် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ လွင်ႈလူႉလွင်ႈသုမ်းၶႃႈ။ လႆႈႁူႉဝႃႈ တီႈၼႂ်းမိူင်းဢီႇရၢၼ်ႇၼႆႉၶႃႈၼႃႇ မီးၵူၼ်းဝၢၼ်ႈၵူၼ်းမိူင်း ယဵၼ်းပဵၼ်ၵူၼ်းပၢႆႈၽေးၵႂႃႇၼႆႉ သုင်ထိုင် 3.2 လၢၼ်ႉၵေႃႉၼေႃႈ ဢမ်ႇၼၼ်ၵေႃႈ 3 လၢၼ်ႉ 2 သႅၼ်ၵေႃႉ ဢၼ်ဝႃႈၼၼ်ႉယဝ်ႉၶႃႈ။ တွၼ်ႈတႃႇတီႈၼႂ်းလေႇပႃႇၼွၼ်ႇ သမ်ႉပဵၼ်ၵႂႃႇ 800,000 ၵေႃႉယဝ်ႉၼႆဢေႃႈ။ လွင်ႈလူႉလွင်ႈသုမ်း ပိုၼ်ႉတီႈႁိူၼ်းယေး ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ လိူဝ်သေဝႃႈ ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းယဝ်ႉၶႃႈ မိူၼ်ၸိူင်ႉၼင်ႇ ပိုၼ်ႉတီႈၵဝ်ႇၵႄႇၵိုၵ်းပိုၼ်း ဝၢင်းႁေႃၶမ်းဝႃႈ မတ်ႉသယိတ်ႉ ၸိူဝ်းၼႆႉၼေႃႈ ဢၼ်ႁဵတ်းမႃး ဢၼ်ၵဝ်ႇဢၼ်ၵႄႇ မိူဝ်ႈၵွၼ်ႇမိုၼ်းသိုၼ်းၼၼ်ႉၶႃႈ။ ဢၼ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လႆႈလူႉလႆႈၵွႆၵႂႃႇပႃးၸွမ်း ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၶႃႈဢေႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၸွမ်ၸိုင်ႈဢီႇရၢၼ်ႇ လႄႈ ၽူႈၼမ်းသုင်သုတ်းၶႃႈၼေႃႈ ၵေႃႈလႆႈဢွၵ်ႇမႃး မႃးပိုၼ်ၽၢဝ်ႇလၢတ်ႈဝႃႈ သင်ဝႃႈၶႂ်ႈမီးလွင်ႈၵိုတ်းတိုၵ်း ပေႃးဝႃႈၼႆၸိုင်ၼႆ တၢင်းၾၢႆႇဢီႇရၢၼ်ႇၼၼ်ႉတႄႉ မီးၶေႃႈၼွင်ႉငိူၼ်ႈၶႆ မိူၼ်ၸိူင်ႉၼင်ႇ ၶေႃႈထီႉၼိုင်ႈၼႆၶႃႈ ႁႂ်ႈမီးလွင်ႈယွမ်းႁပ်ႉၵၼ်ၼၼ်ႉၼႃႇၼေႃႈ။ ၶႂ်ႈႁႂ်ႈလၢႆလၢႆမိူင်းၼႆႉၶႃႈၼႃႇ ယွမ်းႁပ်ႉလွင်ႈသုၼ်ႇလႆႈ ၼႂ်းမိူင်းတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၼႆၶႃႈၼႃႇ။ ဢမ်ႇဝႃႈတေပဵၼ် ဢွၵ်ႇပိူင်ႁႃႉ လွင်ႈမၼ်ႈၵိုမ်းႁႃႉ ပႃးၸဵမ် ၶူင်းၵၢၼ်ၼိဝ်းၶလီးယႃးႁႃႉ ၶူင်းၵၢၼ် မၢၵ်ႇမိုဝ်းၸိုၼ်းယၢမ်းႁႃႉ သင်ႁႃႉ ၵူႈသမ်ႇသႅၼ်းပိူင်ၼႆႉၼႆဢေႃႈ။ ဢၼ်ၼႆႉတႄႉၵေႃႈ လႅပ်ႈတေၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ႁႂ်ႈမီးလွင်ႈပဵၼ်ပၢႆးၼပ်ႉယမ်ၵၼ် မိူင်းၽႂ်မိူင်းမၼ်း မိူင်းၽႂ်လႂ်ၵေႃႈ ၽႂ်ၶႂ်ႈႁဵတ်းသင်ၵေႃႈ မၼ်းယူႇတီႈ တူဝ်ၸဝ်ႈၵဝ်ႇၵူၼ်းၼႂ်းမိူင်း ဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်း ယႃႇပေႁႂ်ႈမီးလွင်ႈ မိူၼ်ၸိူင်ႉၼင်ႇဝႃႈ မႃးၵဝ်းၸွမ်းမိူင်းၵၼ် လႅပ်ႈတေပဵၼ်ႁဵတ်းၼႆၶႃႈၼႃႇ။ ၶေႃႈၼႆႉၼႆၶႃႈၼႃႇ ၶဝ်တႄႉၵေႃႈဝႃႈ ႁႂ်ႈမီးလွင်ႈယွမ်းႁပ်ႉၵၼ် ႁႂ်ႈမီးလွင်ႈၼပ်ႉယမ်ၵၼ် ႁဵတ်းၸိူင်ႉၼႆဢေႃႈ။ မႃးထႅင်ႈထီႉသွင်ၼႆၶႃႈ ႁဵၵ်ႈႁွင်ႉႁႂ်ႈ ဢမေႇရိၵၢၼ်ႇလႄႈတင်းဢိတ်ႇသရေး ၸၢႆႇပၼ်ၵႃႈယေႃႇတႅၼ်း ဢၼ်လႆႈလူႉလႆႈသုမ်းၵႂႃႇ ၸိူဝ်းၼၼ်ႉ သင်ဝႃႈဢမ်ႇၸၢႆႇ ဢီႇရၢၼ်ႇ လွၵ်ႇငိုတ်ႈဝႃႈ တေယိုတ်းဢဝ်ၶူဝ်းၶွင်ငိုၼ်းၶမ်း ဢမ်ႇၼၼ်ၵေႃႈ ႁဵတ်းႁၢႆႉပႅတ်ႈ ၶူဝ်းၶွင်ငိုၼ်းၶမ်း ႁႂ်ႈမၼ်းပေႃးပဵင်းတၢၼ်ႇၵၼ်တင်းဢၼ်ဢီႇရၢၼ်ႇလႆႈလူႉလႆႈသုမ်းၼႆႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ ၵေႃႈၶႂ်ႈႁႂ်ႈမီးလွင်ႈလူင်းလၢႆးမိုဝ်းႁပ်ႉႁွင်း တီႈဢၼ်ၵႅၼ်ႇၵႅၼ်ႇၶႅင်ၶႅင်ဝႃႈ ဢီႇရၢၼ်ႇၼႆႉ တေဢမ်ႇထုၵ်ႇၺႃးပိုတ်းတိုၵ်းထႅင်ႈလႆႈ ၼႂ်းဢၼႃႇၵၢတ်ႈမိူဝ်းၼႃႈ ၸိူင်ႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ ၾၢႆႇဢမေႇရိၵၢၼ်ႇလႄႈတင်းဢိတ်ႇသရေး ယွမ်းႁဵတ်းလႆႈၸွမ်းၼင်ႇသၢမ်ၶေႃႈ ဢၼ်ဝႃႈမႃးၼႆႉတႄႉၵေႃႈ ပၢင်တိုၵ်းၼႆႉမၼ်း တေၸၢင်ႈယဵၼ်ၵႂႃႇ ႁဵတ်းၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၾၢႆႇၽူႈၶူၼ်ႉၶႂႃႉၶဝ် သမ်ႉႁၼ်ထိုင်ၸိူင်ႉႁိုဝ်ၼေႃႈ။ ၽူႈၶူၼ်ႉၶႂႃႉၶဝ်တႄႉၵေႃႈ လၢတ်ႈဝႃႈ လႅပ်ႈတေယၢပ်ႇယူႇၼႆဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ ယွၼ်ႉဝႃႈ ဢမေႇရိၵၢၼ်ႇ ဢထိၵပိူင်လူင်မၼ်းၼႆႉတႄႉၵေႃႈ ပၢၼ်မိူဝ်ႈလဵဝ်ၶႃႈၼေႃႈ ပၢၼ်ၸွမ်ၸိုင်ႈ တေႃႇၼႄႇထရမ်ႉ ၼႆႉၼႆ တႃႇတေၸၢႆႇ ဢၼ်ဝႃႈၼၼ်ႉတႄႉ ဢမ်ႇပေႃးၶႂ်ႈႁၼ်သဵၼ်ႈတၢင်းမၼ်း ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈတင်းသွင်ပႃႈသွင်ၾၢႆႇ ဢမ်ႇပႆႇၸၢင်ႈဢုပ်ႇဢူဝ်းတူၵ်းလူင်းၵၼ်လႆႈၼႆၵေႃႈ ၽွၼ်းပၢင်ႇဢၼ်တေၸွမ်းမႃး သမ်ႉပဵၼ်ဢီႈသင်ၼေႃႈ။ ထီႉၼိုင်ႈၼႆၵေႃႈ ၶၼ်ၵုၼ်ႇၵႃႉတၢင်းၶၢႆ ၶိူင်ႈၸႂ်ႉၶူဝ်းတိုဝ်း ၵူႈသမ်ႇသႅၼ်းပိူင်ၼႆႉ ၶိုၼ်ႈၼေႃႈ။ ယဝ်ႉၵေႃႈ မၢင်ပိုၼ်ႉတီႈၼႆႉၵေႃႈ ထူပ်းတၢင်းယၢပ်ႇၽိုတ်ႇယဝ်ႉၶႃႈဢေႃႈ။ ၼမ်ႉမၼ်းမီးဢမ်ႇၵုမ်ႇထူၼ်ႈ ၼမ်ႉမၼ်းမီးဢမ်ႇပဵင်းပေႃး ႁႃသိုဝ်ႉၼမ်ႉမၼ်းၵေႃႈဢမ်ႇလႆႈယဝ်ႉဝႃႈ။ မၢင်ၵေႃႉၵေႃႈ သမ်ႉလူဝ်ႇၸႂ်ႉလူတ်ႉၸႂ်ႉၵႃး လူဝ်ႇႁဵတ်းၵၢၼ်ႁဵတ်းငၢၼ်းၼႆၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၶႃႈ ႁမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ လွင်ႈႁူမ်ႇလူမ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ် ႁိူဝ်းတၢင်ႇၼမ်ႉမၼ်းႁႃႉ ႁိူဝ်းတၢင်ႇၵုၼ်ႇၵႃႉတၢင်းၶၢႆႁႃႉ ဝႃႈသင်ဝႃႈ ၸိူင်ႉၼႆၼႆႉၼႆ ပိူၼ်ႈၵေႃႈဢမ်ႇပေႃးႁတ်းၵႂႃႇႁတ်းမႃးတႄႉတႄႉယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈၵေႃႈမီးလွင်ႈမႆႈဢူၵ်းမႆႈၸႂ်ၼႆၶႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ ၸိူင်ႉၼင်ႇႁဝ်းၶႃႈလႆႈႁၼ်ၶၢဝ်ႇငၢဝ်းၶႃႈၼေႃႈ။ ႁိူဝ်းလၢႆလၢႆလမ်းၼႆႉၼၼ်ႉၵေႃႈ ပႃးႁိူဝ်းထႆးဢၼ်မီးၸိုဝ်ႈဝႃႈ မယုရီၼႃႇရီၼႆႉၵေႃႈ ထုၵ်ႇၺႃးပိုတ်းတိုၵ်းၵႂႃႇယဝ်ႉၼႆၶႃႈဢေႃႈ။ ၵၢၼ်တီႈဢီႇရၢၼ်ႇ ယင်းတိုၵ်ႉယိုၼ်ယၼ်ၼင်ႇၵႅၼ်ႇၵႅၼ်ႇၶႅင်ၶႅင်ဝႃႈ တေသိုပ်ႇပိၵ်ႉ ဢၼ်ပဵၼ်ဝွင်ႇၵႅပ်ႈႁေႃးမုတ်ႉၵႂႃႇၼႆႉ ယိင်ႈၶႅၼ်းႁဵတ်းႁႂ်ႈလွင်ႈတေႃႉသူင်ႇၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉတီႈဢေးသျႃးၵႂႃႇတီႈယူးရူပ်ႉႁႃႉ တေႃႉတီႈၼိုင်ႈၵႂႃႇတီႈၼိုင်ႈၼႆႉၵေႃႈ ယိင်ႈၶႅၼ်းႁဵတ်းလႆႈယၢပ်ႇမႃး။ ပေႃးဝႃႈႁဵတ်းလႆႈယၢပ်ႇမႃး ၶၼ်ၵုၼ်ႇၵႃႉၵေႃႈ မီးတိုဝ်ႉတၢင်းၸၢင်ႈၶိုၼ်ႈလႄႈ ၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆးလွင်ႈၶိုပ်ႈၼႃႈ ပွတ်းဝၼ်းဢွၵ်ႇၵၢင်ၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈလႂ်တွၼ်ႈလႂ် ဢမ်ႇတႅၵ်ႇလႅင်းၸိူင်ႉႁိုဝ်ၵေႃႈ ထၢမ်မႃးလႆႈၶႃႈၼေႃႈ။ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။